ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 23 ၼႆၶႃႈၼေႃႈ၊ ၼႂ်းဝၼ်းထီႉ 23 4 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈလူင်းလႃႈပႅတ်ႈဢိတ်းၼႆၶႃႈၼေႃႈ၊ လႆႈမႃးလႃႈပႅတ်ႈဢိတ်း ၵွပ်ႈပိူဝ်ႈဝႃႈ ပၢႆးယူႇလီ ဢမ်ႇပေႃးၶႅမ်ႉလႅပ်ႈလႄႈ လႆႈလိုဝ်ႈႁိူဝ်ႈ လိုဝ်ႈၸႂ်ဝႆႉ ဢိတ်းဢွတ်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးယွၼ်းတွပ်ႇပၼ်ၵႂၢမ်း ဢၢႆႈလွႆၶေႃ ထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢွၵ်ႇမႃးၵေႃႈ လွင်ႈၽၢႆႇယႃႉတႆး သႄႉတႆးၼႆၶႃႈၼေႃႈ။ ပေႃးဝႃႈ ၼႂ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးၶႃႈ ၶႂ်ႈႁႂ်ႈမၼ်းလီတႄႉတႄႉ ဢမ်ႇၶႂ်ႈႁႂ်ႈ ၵူၼ်းဢွၵ်ႇၶၢဝ်ႇႁိုဝ် ၵူၼ်းဢၼ်ယူႇပဵၼ်ႁႅင်းၵၢၼ်ယၢၼ်မိူင်းႁိုဝ် ၽၢႆႇ RCSS ၶဝ်ၸင်းၼၼ်ႉၼႆၶႃႈၼေႃႈ။ သူၸဝ်ႈလီလႆႈမူၼ်ႉမႄးၶိုၼ်း ၼႂ်းၽူႈၶၢၼ်ပၢၵ်ႇ ဢၢႆႈလွႆၶေႃၼႆႉၶႃႈ။ တိုၼ်ႇၸဝ်ႉမႃးၵေႃႈ ဢမ်ႇသႄႉၵူၼ်းမိူင်းထႆးၵေႃႈ သႄႉၸုမ်း RCSS။ ၵမ်းၼႆႉ ၵႂႃႇပဝ်ႇ ၵႂႃႇသေႃႇ ၵႂႃႇသူၼ်း ႁႂ်ႈ SSPP ၸင်းၵူၼ်းမိူင်းထႅင်ႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈလႆႈယိၼ်း လႆႈႁၼ် ဢၼ်မၼ်းသႂ်ႇႁၢႆႉပၢႆႉသီၶႃႈႁဝ်းယူႇၸိူဝ်းၼၼ်ႉ ၼႆဝႃႈ ၵမ်းၵႂႃႇသွပ်ႇထၢမ်တီႈၼၼ်ႈဝႃႈ ၵမ်းပဵၼ်ၵူၼ်းတီႈၼႆႈဢိူဝ်ႈ၊ ၵမ်းယူႇဝၢၼ်ႈၼၼ်ႉဢိူဝ်ႈ၊ ၵမ်းယူႇဝၢၼ်ႈၼႆႉဢိူဝ်ႈ၊ ႁဵတ်းၼႆယူႇတိၵ်းတိၵ်း။ ပေႃးသူၸဝ်ႈ ၼႂ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ တိုၵ်ႉဝူၼ်ႉဝႃႈ မၼ်းပဵၼ်လွင်ႈတႄႉ မၼ်းလၢတ်ႈလွင်ႈတႄႉယူႇ ပေႃးၼႆ ၵဝ်ၶႃႈတေဢွၵ်ႇမႃးလၢတ်ႈၼႄၶိုၼ်း ၼႂ်းဝၼ်းမိူဝ်ႈၼႆႉ။ မိူဝ်ႈမၼ်းယူႇမိူင်းထႆး မၼ်းလႃႇတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ၸိူင်ႉႁိုဝ် ၵဝ်ၶႃႈၵေႃႈ ယၢမ်ႈလၢတ်ႈယူႇဝႃႈ ၼႂ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ လုၵ်ႈလၢၼ်ၵဝ်ၶႃႈၵေႃႈမီး၊ ပီႈၼွင်ႉၵဝ်ၶႃႈၵေႃႈမီး။ ၵူၺ်းၵႃႈ သူၸဝ်ႈတေယုမ်ႇ မိူၼ်ၸိူင်ႉၼင်ႇ ၵႂၢမ်းဢၢႆႈလွႆၶေႃ ဢွၵ်ႇမႃးႁႃသိုပ်ႇ ႁႃယႃႉ ႁႃၵဝ်း ႁႃႁဵတ်းၸိူင်ႉၼၼ်ၸိူင်ႉၼႆ တႃႇတေႁဵတ်းၸိူင်ႉၼၼ်ၸိူင်ႉၼႆ ဢၼ်ဝႃႈၼၼ်ႉ ၶႃႈႁဝ်းဝူၼ်ႉဝႃႈ ၵဵမ်းၵၢၼ်မိူင်း ဢၼ်သူၸဝ်ႈလဵၼ်ႈၼႆႉ ဢမ်ႇၸႂ်ႈလဵၼ်ႈၵဵမ်းၵၢၼ်မိူင်းၶႃႈ၊ လဵၼ်ႈၵဵမ်းတႃႇတေပိၵ်ႉသူပ်းပိၵ်ႉပၢၵ်ႇ ပုၼ်ႈတႃႇၵူၼ်းမိူင်းႁဝ်း ၵႃႈၼၼ်ႉၵူၺ်းၶႃႈႁႃႉၼႆ။ ဢၼ်ၼႆႉၵေႃႈ ၶိုၼ်းလၢတ်ႈပၼ်ၶၢဝ်ႇၸၢႆးဝၼ်းၽွင်ႈၶႃႈၼႃႈ။ ၵူၺ်းၵႃႈ ဢၼ်ၵႂႃႇႁႃထဝ်ႈ ဢၼ်ဝႃႈ ၵႂႃႇႁႃထဝ်ႈ ၵႂႃႇႁႃၵဝ်း ၵႂႃႇႁႃ ထၢမ်ႁႃၸိုဝ်ႈၵေႃႉၼၼ်ႉၵေႃႉၼႆႉ တီႈဢၼ်ဢမ်ႇၸႂ်ႈဝၢၼ်ႈၵိူတ်ႇမိူင်းၼွၼ်းၶဝ်တႄႉတႄႉၼၼ်ႉၼႆ ၶႃႈႁဝ်းယိၼ်းဢၢႆၶဝ်၊ ၶႃႈႁဝ်းယိၼ်းလီသေလၢႆၶႃႈ။ ႁဝ်းပဵၼ်တပ်ႉသိုၵ်းၼိုင်ႈလုၵ်ႈ၊ ႁဝ်းလဵၼ်ႈၵၢၼ်မိူင်း၊ ႁဝ်းမီးၵဵမ်းၵၢၼ်မိူင်း။ ၵူၺ်းၵႃႈ ဢၼ်ၵူၼ်းမိူင်းဢမ်ႇလႆႈႁူႉ ဢၼ်ၵူၼ်းမိူင်းဢမ်ႇလႆႈၽိတ်း ၼၼ်ႉ ႁဝ်းသမ်ႉတေၸႂ်ႉႁႅင်း ဢႃႇၼႃႇမၢၵ်ႇၵွင်ႈသေၵႂႃႇ ဢထမ်ႇမတဵၵ်းတဵင်ၶဝ်ၼၼ်ႉၼႆ ပိူၼ်ႈႁူႉထိုင်လႂ်ၵေႃႈ ႁဝ်းလီဢၢႆထိုင်ၼၼ်ႉၶႃႈယဝ်ႉ ၸဝ်ႈၶဝ်။ ဢၼ်ၼႆႉ လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ၸဝ်ႈၶဝ်ၶိုၼ်းၵႂႃႇဝူၼ်ႉတူၺ်းလီလီၶႃႈ။ တေဢဝ်ဢႃႇၼႃႇမၢၵ်ႇၵွင်ႈၼၼ်ႉႁေ လွၵ်ႇငိုတ်ႈၵူၼ်းမိူင်းၼႄႇ၊ တေဢဝ်ၵဵမ်းၵၢၼ်မိူင်းၼၼ်ႉ ႁဵတ်းတႃႇၸိူဝ်ႉၸၢတ်ႈၼႄႇၼႆ ဢၼ်ၼႆႉယူႇတီႈၸဝ်ႈၶဝ်ၶႃႈ။ ဢၼ်ၵဝ်ၶႃႈပဵၼ်ၵူၼ်းမိူင်းႁေ ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၵူၼ်းၼႂ်းမုင်ႉႁေႃႁိူၼ်းၵဝ်ၶႃႈ ပဵၼ်ၸႂ်ႁၼ်လီၸွမ်း ဢမ်ႇၸႂ်ႈၶႃႈ။ ၵူၼ်းဢၼ်ႁဝ်းမႃးတူၵ်းၶိုင်ႈမွၵ်ႈၵႃႈၼႆႉၼႆႉ ႁဝ်းတေႁဵတ်းၶီႈၶႃႈပိူၼ်ႈၵႂႃႇ တေႃႇၸူဝ်ႈသုတ်းပၢၼ်ႁဝ်းၶႃႈၼႄႇ။ ထိုင်ပၢၼ်လၢၼ်မႃးၵေႃႈ ႁဝ်းၶႃႈသမ်ႉတေလႆႈလဵၼ်ႈၵဵမ်းၵၢၼ်မိူင်းႁေ လွၵ်ႇလႅၼ်တႃၵူၼ်းမိူင်းၵႂႃႇၸိူင်ႉၼႆၵူၺ်းၶႃႈၼႄႇၼႆ။ ဢၼ်ၼႆႉ ၵူၼ်းလူင်ႁဝ်းၶႃႈ ၵူႈၸဝ်ႈတႄႉ တိုၼ်းတေလႆႈႁူႉလီယူႇၶႃႈၼေႃႈ။ ၵူၺ်းၵႃႈ လွၵ်ႇတႃလႅၼ်ၵူၼ်းမိူင်းၸိူင်ႉႁိုဝ်တႄႉၵေႃႈ ၵမ်ႈၽွင်ႈႁႂ်ႈၶဝ်တိုၼ်းတေဢမ်ႇပွင်ႇၸႂ်။ ပေႃးၶဝ်လွၵ်ႇလႆႈၵေႃႈ မိူၼ်ၸိူင်ႉဝႃႈ ၶဝ်ဢွင်ႇၵႂႃႇၶၵ်ႉၼိုင်ႈတွၼ်ႈၼိုင်ႈယဝ်ႉၼႆ။ ဢၼ်ၼႆႉတႄႉ တိုၼ်းႁၼ်တႅၵ်ႇလႅင်း။ ၵူၺ်းၵႃႈ ဢၼ်ႁဝ်းၶႃႈလႆႈႁၼ်လႄႈ လႆႈ ဢၼ်တီႈၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ဢၼ်ယူႇၼႂ်းမုၵ်ႉၸုမ်း ၽၢႆႇလႂ်ၽၢႆႇၼိုင်ႈ ဢၼ်တၢင်ႇလူင်းၼိူဝ်ဢွၼ်ႇလၢႆး ဢၼ်လွင်ႈတႄႉၸိူဝ်းၼၼ်ႉၼႆႉ သူၸဝ်ႈၶိုၼ်းဢွၵ်ႇမႃးသပ်းလႅင်းၶႃႈ။ ယႃႇပေၵႂႃႇႁႃလႃႇပိူၼ်ႈၶႃႈၼႃႈ၊ ယႃႇပေၵႂႃႇႁႃထၢမ်ၽဵဝ်ႈမူၺ်ႉၸႂ်ႉၶိူဝ်းပိူၼ်ႈၶႃႈၼႃႈ။ ဢၼ်ၼႆႉ ပေႃးဝႃႈၵႂႃႇၽဵဝ်ႈမူၺ်ႉၸႂ်ႉၶိူဝ်း ၸိူဝ်ႉၶိူဝ်းပိူၼ်ႈ ယွပ်းၵေႃႉၼၼ်ႉၵေႃႉၼႆႉၵႂႃႇ ပေႃးၼႆၸိုင် ၸိုဝ်ႈသဵင်တႃႇတေလီၶိုၼ်ႈမႃး ဢၼ်ဝႃႈၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ ၶႃႈႁဝ်းဢမ်ႇလၢတ်ႈဢွၵ်ႇပႃးၵေႃႈ ၶၢဝ်ႇတၢင်ႇဝၢၼ်ႈတၢင်ႇမိူင်းပိူၼ်ႈ တိုၼ်းဢွၵ်ႇပႃးၶႃႈ။ ၵူၺ်းၵႃႈ သူၸဝ်ႈဢမ်ႇလႆႈႁူႉလိၵ်ႈပိူၼ်ႈ ဢမ်ႇလႆႈႁူႉၵႂၢမ်းပိူၼ်ႈ ၸိူင်ႉၼၼ်လႄႈ တေဢမ်ႇႁၼ်ၵႂၢင်ႈၵႂၢင်ႈၵႆၵႆၼႃႈ၊ တေဢမ်ႇလႆႈႁူႉၵႂၢင်ႈၵႂၢင်ႈၵႆၵႆ။ ဢၼ်ၼႆႉ ၵဝ်ၶႃႈတေမႃးသပ်းလႅင်းၼႄထႅင်ႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈ ဢၼ်ဢၢႆႈလွႆၶေႃ ဢွၵ်ႇမိူဝ်းယူႇမိူင်းႁဝ်းႁေ ဢၼ်ဢွၵ်ႇမိူဝ်းယူႇမိူင်းႁဝ်းႁေ ၸင်းၸုမ်း RCSS လႄႈ ၸုမ်းၸဝ်ႈယွတ်ႈသိုၵ်းယူႇၼၼ်ႉ ၵွပ်ႈသင်ၼႆ ၶႃႈႁဝ်းတေမႃးၽတ်းႁေႃးၼႄၶႃႈၼႃႈ။ ဢၼ်ၼႆႉ သူၸဝ်ႈယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈ ၶႃႈၵေႃႈဢမ်ႇဝႃႈသင်သူၸဝ်ႈ။ ပေႃးဝႃႈ ၶၢဝ်ႇဢၼ်ၼၼ်ႉဢွၵ်ႇမႃးဢိူဝ်ႈ ၶၢဝ်ႇဢၼ်ၼႆႉဢွၵ်ႇမႃးဢိူဝ်ႈၼႆ ၵဝ်ၶႃႈဢမ်ႇလၢတ်ႈၵေႃႈ ၵူၼ်းတင်းၼမ်တိုၼ်းတေလၢတ်ႈၶႃႈ။ ၵူၺ်းၵႃႈ ဢၼ်ၵဝ်ၶႃႈၶႂ်ႈပၼ်ၾၢင်ႉ ပၼ်သတိသူၸဝ်ႈဢိတ်းၼိုင်ႈ၊ ပေႃးသူတေပၼ်ဢၢႆႈလွႆၶေႃၼႆႉ ယူႇႁေ တိုၼ်ႇၸဝ်ႉမႃးၵိၼ်ၶဝ်ႈၵူၼ်းမိူင်း လႆႈဢဝ်ငိုၼ်းၶွၼ်ႇၵူၼ်းမိူင်းၼၼ်ႉ သိုဝ်ႉပၼ်မၼ်းၵိၼ်ယူႇ ပေႃးၼႆၸိုင် တႃႇၵူၼ်းမိူင်းတေၵမ်ႉထႅမ်ပၼ်ႁႅင်း ၼႂ်းတပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉၼႆႉ ဢမ်ႇမီးၶႃႈ။ ပေႃးဝႃႈ ဢၼ်တီႈဝႃႈ ႁဵတ်းၸိူင်ႉႁိုဝ်လႃႇၼႆ ဢၼ်ၵဝ်ၶႃႈလၢတ်ႈၶၢဝ်ႇယူႇၸိူဝ်းၼႆႉၼႆႉ လႆႈလၢတ်ႈလူၼ်ႉလိူဝ်ပူၼ်ႉတီႈ။ ဢၼ်လၢတ်ႈလိူဝ်ပူၼ်ႉတီႈၵႂႃႇၼၼ်ႉ မၼ်းၸႂ်ႈတီႈလႂ် မၼ်းဢမ်ႇမႅၼ်ႈတီႈလႂ် ဢၼ်ဝႃႈၼၼ်ႉ ပၼ်တၢင်းႁၼ်ထိုင်မႃးလီလီၵေႃႈလႆႈၶႃႈၼႃႈ။ ဢမ်ႇလူဝ်ႇၵႂႃႇထၢင်ႇထိူမ်ၵူၼ်းဝၢၼ်ႈၼၼ်ႉ ဢမ်ႇလူဝ်ႇၵႂႃႇထၢင်ႇထိူမ်ၵူၼ်းမိူင်းၼၼ်ႉ ဢမ်ႇလူဝ်ႇၵႂႃႇထၢင်ႇထိူမ်ၵူၼ်းႁိူၼ်းၼႆႉ။ ၵူၼ်းတႆးႁဝ်းၼႆႉ ၵမ်ႈပႃႈၼမ် ဢၼ်ႁဝ်းတူၵ်းသုမ်းလႄႈ ဢၼ်ႁဝ်းႁဵတ်းႁၢႆႉလႄႈ ႁဵတ်းႁႂ်ႈႁဝ်းၼင်ႇၵၼ်ၸင်းၵၼ်ၶိုၼ်းၼႆႉ ၵွပ်ႈပိူဝ်ႈဝႃႈ တႆးႁဝ်းၼင်ႇၵၼ်ယႃႉၵၼ်၊ တႆးႁဝ်းၼင်ႇၵၼ်သႂ်ႇႁၢႆႉၵၼ်၊ တႆးႁဝ်းၼင်ႇၵၼ်ၸင်းၵၼ်။ ပေႃးၸင်းၵၼ်မႃးၵေႃႈ တေဢဝ်လွင်ႈတၢင်းဢၼ်ဝႃႈ ဢၢႆႈၼႆႉ ပဵၼ်လုၵ်ႈၵေႃႉၼႆႉ ပဵၼ်ပီႈၼွင်ႉၵေႃႉၼႆႉ ပဵၼ်ၸိူဝ်ႉၶိူဝ်းၵေႃႉၼႆႉ ဢၼ်ၼႆႉ ၵေႃႉဢၼ်ဢမ်ႇႁူႉသမ်ႉဝႃႈၼၼ် ၵေႃႉဢၼ်ဢမ်ႇႁၼ်ၼၼ်ႉသမ်ႉ တေၵႂႃႇႁဵတ်းႁင်းၶဝ်တႄႉတႄႉၼႆ။ ဢၼ်ၼႆႉ မၼ်းပဵၼ်လွင်ႈတူၵ်းသုမ်းၶွင်တႆးႁဝ်းၶႃႈ။ မၼ်းပဵၼ်လွင်ႈတူၵ်းသုမ်းၶွင်တႆးႁဝ်းၶႃႈ။ လွင်ႈၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းလီလီၶႃႈၼႃႈ။ ၶႃႈႁဝ်းၵေႃႈ ပဵၼ်ၵူၼ်းဢၼ်ယူႇဝႆႉၼႂ်းမိူင်းတႆးႁဝ်းၶႃႈၵူၺ်းယဝ်ႉၵေႃႈ ၼႃႈ။ ပေႃးၶႂ်ႈႁၼ်ႁိူၼ်းၵဝ်ၶႃႈ မႃးၶႃႈလႄႈ ၼႃႈ။ မိူင်းတႆးပွတ်းႁွင်ႇတီႈၼိုင်ႈၵူၺ်း။ ဢၢႆႈလွႆၶေႃၵေႃႈ မၼ်းၵေႃႈႁၼ်ယူႇ မၼ်းၵေႃႈႁူႉယူႇဝႃႈ ၶႃႈယူႇတီႈလႂ်။ ၵူၺ်းၵႃႈ ၶႃႈႁဝ်းဢမ်ႇႁူႉဝႃႈ ၵူၼ်းဢၼ်သူင်ႇၶၢဝ်ႇပၼ်မၼ်းၼၼ်ႉ ပဵၼ်ၵေႃႉၸင်း ပီႈၼွင်ႉၸိူဝ်ႉၶိူဝ်း ၽၢႆႇမေးၵဝ်ႇႁိုဝ် ၽၢႆႇပီႈၼွင်ႉၸိူဝ်ႉၶိူဝ်းမေးၵဝ်ႇၵေႃႈ မၼ်းၵေႃႈဢမ်ႇလႆႈယူႇၼႂ်းမိူင်းတႆးၶႃႈၼႃႈ ၼႂ်းဝၼ်းမိူဝ်ႈၼႆႉ။ ၶဝ်ၵေႃႈဢွၼ်ၵၼ်မႃးယူႇတၢင်းတၢင်ႇဝၢၼ်ႈတၢင်ႇမိူင်းမူတ်းယဝ်ႉ။ ၵူၺ်းၵႃႈ ႁဵတ်းသင်လႄႈ ဢၼ်ပၼ်ၶၢဝ်ႇၵႂႃႇၼၼ်ႉသမ်ႉ ဢမ်ႇၸႂ်ႈလွင်ႈတႄႉလႃႇ။ ၵွပ်ႈပိူဝ်ႈဝႃႈ ၵူၼ်းဢမ်ႇႁူႉဝႃႈၼၼ် ၵူၼ်းဢမ်ႇႁၼ်ဝႃႈတႄႉ။ ၵွပ်ႈပိူဝ်ႈဝႃႈ ၵူၼ်းၶီႈၵႄႉၵၼ်လႄႈ တႆးႁဝ်းၼႆႉ တေလႆႈဢဝ်ၵၼ်တၢႆလႆႈငၢႆႈငၢႆႈ။ ၵွပ်ႈၸိူင်ႉၼႆၶႃႈ တေဢဝ်ၵူၼ်းဢမ်ႇမီးတၢင်းၽိတ်းလႄႈ တေဢမ်ႇဢဝ်ၵူၼ်းဢၼ်ဢမ်ႇႁူႉလွင်ႈ ၵဵဝ်ႇၵပ်းၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ်သင်လႄႈ တေလႆႈၵႂႃႇမတ်ႉႁေ ပေႃႉတၢႆပႅတ်ႈ ႁႂ်ႈတႆးႁဝ်းၶႃႈ လႆႈသုမ်းဢသၢၵ်ႈသၢႆၸႂ် ပၢၼ်ၵူၼ်းၵႂႃႇၸွမ်းၸိူင်ႉၼၼ်ၵူၺ်း။ ၼႂ်းဝၼ်းမိူဝ်ႈၼႆႉ သိုၵ်းႁၢၼ်ဢွၼ်ႇႁဝ်းၶႃႈ ၼႂ်းတပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး မီးၶၢဝ်ႇလီမႃးၶႃႈ တွၼ်ႈတႃႇၶႃႈႁဝ်းၸၢႆးဝၼ်း။ သင်ဝႃႈ ၽႂ်ၵဵပ်းပႅတ်ႈဢၢႆႈလွႆၶေႃ ဢၼ်ယူႇၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉႁေ တေႁဵတ်းလွင်ႈဢၼ်သုၵ်ႉသၵ်ႉ ယူႇၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉၼႆ ၽႂ်ၵဵပ်းပႅတ်ႈႁူဝ်မၼ်းလႆႈၼႆ မႃးႁပ်ႉငိုၼ်းသူး တီႈၶႃႈႁဝ်းၸၢႆးဝၼ်းလႆႈၼႃႈ။ မႃးႁပ်ႉသူးတီႈၶႃႈႁဝ်းၸၢႆးဝၼ်းလႆႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၸၢင်ႈၵႂႃႇဢဝ်မၼ်းတၢႆၶႃႈၼႃႈ။ ၵွပ်ႈပိူဝ်ႈဝႃႈ ၵူၼ်းဢမ်ႇလီၼႆႉ ႁဝ်းပွႆႇဝႆႉၵေႃႈ မၼ်းတေၼၵ်းၼမ်ႉၼၵ်းတိၼ်။ ၵူၼ်းဢမ်ႇမေႃထၵ်ႉသၢင်ၵေႃႈ သမ်ႉတေယုမ်ႇၵႂၢမ်းမၼ်းၼႆ ထၢင်ႇၽိတ်းထၢင်ႇပိူင်ႈပိူၼ်ႈၵႂႃႇတိၵ်းတိၵ်း။ ထၢင်ႇၽိတ်းထၢင်ႇပိူင်ႈမၼ်းၵႂႃႇတိၵ်းတိၵ်း။ တေႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈယူႇယၢပ်ႇ၊ တေႁဵတ်းႁႂ်ႈၽၵ်းၵႃႇၵူၼ်းမိူင်းတႆးႁဝ်းႁႃၵိၼ်ယၢပ်ႇ ၸိူင်ႉၼၼ်ၵႂႃႇတိၵ်းတိၵ်းၶႃႈၼႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈႁဝ်းၸၢႆးဝၼ်း ဢမ်ႇၸႂ်ႈဝႃႈၶႂ်ႈသႄႉ ၶႂ်ႈၼႄး၊ ၵူၺ်းၵႃႈ လွင်ႈတႄႉဢၼ်ၵဝ်ၶႃႈလႆႈယိၼ်းၵႂႃႇ လႆႈႁူႉၵႂႃႇၸိူဝ်းၼၼ်ႉၼႆႉ မၼ်းပဵၼ်မႃးၸိူင်ႉၼႆ။ ၼႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၽတ်းႁေႃးၼႄ လွင်ႈဢၢႆႈလွႆၶေႃ ၸင်းၸုမ်းၸဝ်ႈယွတ်ႈသိုၵ်းလႄႈ ၸုမ်းၵူၼ်းမိူင်းထႆးယူႇၼႆႉ သႂ်ႇႁၢႆႉပၢႆႉသီၼႄး ၵေႃႉၼၼ်ႉၵေႃႉၼႆႉယူႇၼၼ်ႉၼႆႉ ၶႃႈႁဝ်းတေမႃးလၢတ်ႈၼႄ။ ၵွပ်ႈသင်လႄႈ မၼ်းၸင်းလႃႇၼႆ မၼ်းတေႁႃလွၵ်းလၢႆး ႁႃလွၵ်ႇၵိၼ်ပိူၼ်ႈၼႂ်းမိူင်းထႆးၼႆႉ ဢမ်ႇလႆႈၼၼ်ႉၶႃႈၼႃႈ။ ဢၢႆႈလွႆၶေႃ ၸႂ်လမ်ၸဝ်ႈယွတ်ႈသိုၵ်း ဢၼ် ၼၼ်ႉ မၼ်းၸႂ်လမ်ယွၼ်ႉဢၼ်ၸုမ်းၵေႃႁူမ်ႈသၢင်ႈၶဝ်လူႉၼၼ်ႉၶႃႈ။ မၼ်းၼႄ ၸုမ်းၶူဝ်းလၢႆး ၸႂ်ႉၵူၼ်းၵဵင်းမႂ်ႇ ယႃႉၸုမ်း ယႃႉၸုမ်းၶဝ်ၼႆၶႃႈ။ သမ်ႉထႅင်ႈ မၼ်းၵဵပ်းငိုၼ်းၵူၼ်းမိူင်းသေ တေၵႂႃႇ UN ၸႅၼ်ႇၼီႇဝႃႇ ၸႅၼ်ႇၼီႇဝႃႇ ဢၼ်ဝႃႈၼၼ်ႉ တႃႇငိုၼ်း 300,000 သေ သမ်ႉဢမ်ႇၵႂႃႇလႄႈ ၵူၼ်းၼုမ်ႇၵဵင်းမႂ်ႇ သမ်ႉၵႂႃႇထၢမ်မၼ်း ထိုင်ႁွင်ႈမၼ်းလႄႈ မၼ်းဢမ်ႇတွပ်ႇလႆႈ ၵူၼ်းၼုမ်ႇတႆးၼၼ်ႉလႄႈ လုၵ်ႈဢွၼ်ႇၸၢႆးတႆး ၸိူဝ်းၼၼ်ႉ သမ်ႉတူပ်းပၼ်ၼႃႈမၼ်း ၼႆၶႃႈဝႃႈ။ ၼၼ်ႉ ဢၢႆႈႁူဝ်ၶေႃမၼ်းၼႄ ၸုမ်းၶူဝ်းလၢႆးမႃးႁဵတ်းတီႈမၼ်း ၼႆလႄႈ မၼ်းၸႂ်လမ် ၸဝ်ႈယွတ်ႈသိုၵ်း တႄႉတႄႉဝႃႈဝႃႈၼႆ ၵူၼ်းၼႂ်းၸုမ်းၶဝ် လၢတ်ႈၼႄၶိုၼ်းဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ လွင်ႈတႄႉၼၼ်ႉ မၼ်းတေဢွၵ်ႇမႃးလွႆးလွႆးၵူၺ်းၶႃႈၼႃႈ။ လွင်ႈတႄႉၼၼ်ႉ လွင်ႈတႄႉၼၼ်ႉ မၼ်းဢွၵ်ႇမႃးလွႆးလွႆး ၸိူင်ႉႁိုဝ်လႃႇၼႆ ပေႃးဝႃႈ လွင်ႈတႄႉတႄႉၼႆ ႁဝ်းၶႃႈၶိုၼ်းလၢတ်ႈၼႄၵၼ် ပေႃးၼႆၸိုင် ၼႂ်းၸုမ်းၶူဝ်းၶဵဝ် ၶဝ်ၵေႃႈသမ်ႉတေယုမ်ႇမၼ်းႁေ တေၵႂႃႇထၢင်ႇထိူမ်ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈယူႇ ႁဵတ်းၼၼ်တိၵ်းတိၵ်းၼႆ မၼ်းပဵၼ်လွင်ႈလုၵ်ႉလွမ်ႉ ၼႂ်းတပ်ႉၸုမ်းၶူဝ်းၶဵဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဵပ်းသိုၵ်းယၢပ်ႇၵွပ်ႈသင် ၵွပ်ႈပိူဝ်ႈဝႃႈ မီးၶဝ်ၸိူဝ်းၼႆႉ ပဝ်ႇႁူၵၼ်ၶႃႈၼႃႈ။ မီးၸုမ်းဢၢႆႈလွႆၶေႃၼႆႉ ပဝ်ႇႁူ ၼႂ်းၸုမ်းၶူဝ်းၶဵဝ်ဢေႃႈၵေႃႈ ၸင်ႇဝႃႈ လႆႈထၢင်ႇၽိတ်းထၢင်ႇပိူင်ႈ လႆႈႁဵတ်းၸွမ်းၼင်ႇပိူင်ဢမ်ႇၸႂ်ႈ မီးလွင်ႈထၢင်ႇထိူမ် မႄးတီႉယွပ်းၵၼ်ယူႇ ႁဵတ်းၼၼ်တိၵ်းတိၵ်းၼၼ်ႉၶႃႈၼႃႈ။ ဢၼ်ၼႆႉၶႃႈၼႃႈ ၶႃႈႁဝ်းၵေႃႈ တေလၢတ်ႈၼႄမွၵ်ႈၵႃႈၼႆႉၵွၼ်ႇ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးသိုပ်ႇထႅင်ႈၶၢဝ်ႇ DPLA ၼႆႉၶႃႈၼေႃႈ။ တပ်ႉသိုၵ်းပူတ်းပွႆႇၵူၼ်းမိူင်းထၼု DPLA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ၼႂ်းဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႉ ဝၼ်းထီႉ 22 4 လိူၼ် ပီ 2025 ၼေႃႇႁၢၼ် ဝၼ်းထီႉ 21 4 လိူၼ် ပီ 2025 ယၢမ်းဝၢႆးဝၼ်း 12 မူင်း မိူဝ်ႈဝႃးၼၼ်ႉ တပ်ႉသိုၵ်းပူတ်းပွႆႇၵူၼ်းမိူင်းထၼု DPLA လႄႈ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈႁိမ်းၵျွၵ်ႉၵူႇသေ တီႈႁိမ်းၵျွၵ်ႉၵူႇသေ ၸဝ်ႈၼွင်ႉၶႃႈ တီႈႁိမ်းၵျွၵ်ႉၵူႇသေ ၸႄႈဝဵင်းလွၵ်ႉၸွၵ်ႉ မိူင်းတႆးပွတ်းၸၢၼ်း တေႃႇထိုင်ယၢမ်းႁူဝ်ၶမ်ႈ 5 မူင်းပၢႆၼၼ်ႉ ပၢင်တိုၵ်းၸင်ႇယဵၼ်ၼႆယဝ်ႉ။ ၼႂ်းပၢင်တိုၵ်းတီႈၼႂ်းဢိူင်ႇၵျွၵ်ႉၵူႇ မိူဝ်ႈဝႃးၼႆႉ လႆႈႁူႉဝႃႈ ၵူၼ်းသိုၵ်းတင်းသွင်ၽၢႆႇ လႆႈမီးလွင်ႈတူၵ်းသုမ်းၼင်ႇၵၼ်သေ ၽၢႆႇတၢင်းတပ်ႉသိုၵ်းထၼု DPLA ၶဝ်တီႉယွပ်းလႆႈတူဝ်လိပ်းၶွင်ႇသီႇသိုၵ်းမၢၼ်ႈသၢမ်ၵေႃႉဝႃႈၼႆ။ ၵွၼ်ႇတင်းသွင်ဝၼ်း ၵွၼ်ႇတင်းသွင်ၽၢႆႇ ဢမ်ႇပႆႇပဵၼ်ပၢင်တိုၵ်းၵၼ်ၼၼ်ႉ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ၵမ်းၵမ်းဢဝ်ၵွင်ႈလူင်လႃႈလီႈလိုဝ်းလၢမ်း ပိုတ်းယိုဝ်းသႂ်ႇလႄႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၸွမ်းဝၢၼ်ႈၸွမ်းဢိူင်ႇ ဢွင်ႈတီႈမီးၵူၼ်းမိူင်းယူႇသဝ်း တီႈဢိူင်ႇၵျွၵ်ႉၵူႇၼၼ်ႉ လၢႆပွၵ်ႈလၢႆၵမ်းၼႆယဝ်ႉ။ ၼွၵ်ႈသေ ယႃႇၼွမ်းၶႃႈၼေႃႈ။ ၼွၵ်ႈသေၼႆႉၵေႃႈ မိူၼ်ၼင်ႇ တီႈၼႂ်းထုင်ႉတွင်ႇၶမ်း ၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼၼ်ႉၵေႃႈ လႆႈႁူႉဝႃႈ ၽၢႆႇၶွင်ႇသီႇသိုၵ်းမၢၼ်ႈ လႆႈႁူႉဝႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ထူဝ်းသိုၵ်းလေႃႇတိုၵ်း ၸုမ်းသိုၵ်းဢူၺ်းလီ ဢၼ်ပဵၼ်သိုၵ်း TNLA လႄႈ တပ်ႉသိုၵ်း PDF DPLA ၶဝ် ႁၢဝ်ႈႁႅင်းမႃး ၶၢဝ်းတၢင်းလၢႆလိူၼ်ယဝ်ႉသေ ပၢင်တိုၵ်းတင်း တိုၵ်ႉသိုပ်ႇပဵၼ်ႁၢဝ်ႈႁႅင်းယူႇ တေႃႇထိုင်ဝၼ်းမိူဝ်ႈၼႆႉ ၼႆယူႇယဝ်ႉ။ တႄႇမိူဝ်ႈၼႂ်းလိူၼ်ထီႉ 1 ၼၼ်ႉမႃး တေႃႇထိုင်လိူၼ်ထီႉ 4 ၼႆႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈ ပူတ်းပွႆႇၵူၼ်းမိူင်းထၼု DPLA လႄႈ ၶွင်ႇသီႇသိုၵ်းမၢၼ်ႈၶဝ် လႆႈပဵၼ်ပၢင်တိုၵ်းၵၼ်မႃး ပွၵ်ႈပွင်မၼ်း တင်းမူတ်းမီး 67 ပွၵ်ႈယဝ်ႉၼႆ ၽၢႆႇတၢင်းတပ်ႉသိုၵ်းထၼု DPLA ပိုၼ်ဢွၵ်ႇဝႆႉ မီးၼင်ႇၼႆ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလူႉသုမ်းလူင် ၼႂ်းမိူင်းတႆးႁဝ်းၶႃႈ တႄႉတႄႉၶႃႈ။ ဢၼ်လႂ် ၵူၼ်းၵေႃႉလႂ်တၢႆၵေႃႈ ၼၼ်ႉတိုၼ်းပဵၼ်ဝႃႈ ႁဝ်းၶႃႈ ၵူၼ်းမိူင်းလူႉသုမ်းၼမ်ၵၼ်ၼၼ်ႉ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ်ၶႃႈ ပေႃးလႆႈလူႉသုမ်းယဝ်ႉၼႆ ဢသၢၵ်ႈသၢႆၸႂ်ၵူၼ်းႁဝ်း မီးၵႃႈၶၼ်ပဵင်းၵၼ်ၵူႈၵေႃႉၶႃႈၼႃႇ။ ဢသၢၵ်ႈသၢႆၸႂ်ၵူၼ်းႁဝ်း ပဵင်းၵၼ်ၵူႈၵေႃႉ။ ၵွပ်ႈပိူဝ်ႈၼၼ်လႄႈ ဢသၢၵ်ႈသၢႆၸႂ်ႁဝ်းၶႃႈၼၼ်ႉ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ် ဢမ်ႇဝႃႈၵူၼ်းၵေႃႉလႂ် မၼ်းတိုၼ်းႁၵ်ႉဢသၢၵ်ႈသၢႆၸႂ်မၼ်းႁေ။ ၵူၺ်းၵႃႈ မၼ်းယူႇတီႈဝႃႈ ၵူၼ်းယိပ်းၵွင်ႈ ဢၼ်မီးဢႃႇၼႃႇၼၼ်ႉ တေဝႆႉၸႂ်ၵတ်းယဵၼ်သေ တေဢမ်ႇပဵၼ်ၶဵၼ်ၵေႃႉဢၼ်ဢမ်ႇမီးတၢင်းၽိတ်း လႄႈ တေဢမ်ႇပဵၼ်ၶဵၼ်ၵေႃႉဢၼ်မီးၸိူဝ်ႉၶိူဝ်းပီႈၼွင်ႉ ဢၼ်ဢမ်ႇၵဵဝ်ႇၶွင်ႈၼၼ်ႉၼႆ ဢၼ်ၼႆႉမၼ်းယူႇတီႈ ၽူႈမီးၼမ်ႉၸႂ်ၵူၺ်း ဢမ်ႇၸႂ်ႈၵူၼ်းတင်းမူတ်း တေပဵၼ်ပုၼ်ႈတႃႇၵူၼ်းမၢင်ၵေႃႉ။ တေပုၼ်ႈသုၼ်ႇတူဝ်ၵူၼ်းမၢင်ၵေႃႉၵူၺ်း ဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ထႅဝ်ၵႃးသိုၵ်းမၢၼ်ႈ ၶွင်ႇသီႇသိုၵ်းမၢၼ်ႈ ၸမ် 70 လမ်းပၢႆ မုင်ႈၼႃႈၶဝ်ႈဝဵင်းလႃႈသဵဝ်ႈ။ ဝၼ်းထီႉ 22၊ 4 လိူၼ် ပီ 2025 သိူဝ်ထိူၼ်ႇ မိူဝ်ႈၼႆႉ လႆႈႁၼ်မႅၼ်ႈ ထႅဝ်ၵႃးၶွင်ႇသီႇသိုၵ်းမၢၼ်ႈ ဢမ်ႇယွမ်း 75 လမ်း မုင်ႈၼႃႈၶဝ်ႈမႃးၼႂ်းဝဵင်းလႃႈသဵဝ်ႈ ဢၼ်ပဵၼ်ဝဵင်းလူင်ၸိုင်ႈတႆးပွတ်းႁွင်ႇ ယွၼ်ႉပိူဝ်ႈၶႄႇၶဝ်ၶိုင်ပဵၼ်ၵၢင်ပၼ်သေ သိုၵ်းၵူဝ်းၵၢင်ႉၶိုၼ်းဢၢပ်ႈပၼ် ဢဝ်ဢၢပ်ႈပၼ်ၶွင်ႇသီႇသိုၵ်းမၢၼ်ႈၶိုၼ်း ၶဝ်ႈမႃးဢုပ်ႉပိူင်ႇၽွင်းငမ်းၼၼ်ႉၼႆ ၵူၼ်းမိူင်းလႃႈသဵဝ်ႈၶဝ် လၢတ်ႈၼင်ႇၼႆ။ ဝၼ်းထီႉ 22 လိူၼ် 4 ပီ 2025 ၼႆႉ ၶၢဝ်းယၢမ်းၵၢင်ၼႂ်လႃႈ 9 မူင်းၼၼ်ႉ မီးထႅင်ႈၵႃးသိုၵ်း ၵႃးၶွင်ႇသီႇသိုၵ်းမၢၼ်ႈ တင်းၼမ် လုၵ်ႉတီႈဝဵင်းမိူင်းလႂ် မုင်ႈၼႃႈ မိူင်းယႂ် မုင်ႈၼႃႈ ၶဝ်ႈၸူးဝဵင်းလႃႈသဵဝ်ႈၶိုၼ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းလႃႈသဵဝ်ႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈ လၢတ်ႈၼႄဝႃႈ ၸႂ်ႈၶႃႈဢေႃႈ ၵႃးဢၼ်တေႃႉတၢင်ႇၶဝ်ႈၼမ်ႉတၢင်းၵိၼ် ယႅၵ်ႈၶႃႈၶဝ် ယဝ်ႉၵေႃႈ ၵႃးတေႃႉတၢင်ႇၵူၼ်းၶဝ် မီးၵူၼ်းၶဝ်ၶီႇမႃးတဵမ်ပိၵ်ႉဝႆႉၵူႈလမ်း ၸဵမ်သႅၼ်းၵႃးလဵၵ်ႉၵႃးယႂ်ႇ တင်းမူတ်းၼႆႉ တေမီးမွၵ်ႈ 75 လမ်းၼႆ 75 လမ်းၼႆ ပဵၼ်သၢႆလူင်ၶဝ်ႈမႃးၼႂ်းဝဵင်းၼႆႉၶႃႈဢေႃႈ။ ၽူႈမီးၸၼ်ႉသုင်ၶဝ် လႄႈ ၽၢႆႇၽွင်းငမ်းၶဝ်တႄႉ ႁွတ်ႈၽႅဝ်မႃးၵွၼ်ႇ မီးလၢႆဝၼ်းယဝ်ႉၶႃႈ။ တေႃႈလဵဝ် မိူၼ်ၸိူင်ႉၼင်ႇ တီႈဝဵင်းၼႆႉ တပ်ႉသိုၵ်းၵူဝ်းၵၢင်ႉၶဝ်ၵေႃႈ တၢင်းတိုၵ်ႉၵိုတ်းမီးၼမ်ယူႇၵူၺ်း လၢတ်ႈၼႄၼင်ႇၼႆ။ ၵႃႈတီႈၼႂ်းဝဵင်းလႃႈသဵဝ်ႈၼႆႉၵေႃႈ လႆႈႁၼ်ၵူၼ်းမိူင်းၼႂ်းပိုၼ်ႉတီႈၶဝ် တိုၵ်ႉဢွၼ်ၵၼ်ၵႂႃႇမႃး ပုင်ႇမၢၼ်ႇမိူၼ်ၵဝ်ႇၵူၺ်း ဢမ်ႇပႆႇလႆႈႁၼ်လၢၵ်ႇလၢႆးသင်တႄႉတႄႉၼင်ႇၵဝ်ႇ။ ၵူၺ်းၵႃႈ လႆႈမႆႈၸႂ်ဝႃႈ ပေႃးသိုၵ်းမၢၼ်ႈၶဝ်ႈမႃးယိပ်းၵုမ်းၵမ်ၶိုၼ်းယဝ်ႉ ပေႃးၼႆတႄႉ ၵူဝ်ဝႃႈမီးပၢင်တိုၵ်းၶိုၼ်း ၵိူတ်ႇၶိုၼ်ႈမႃးထႅင်ႈၵူၺ်းဢေႃႈ သိုပ်ႇလၢတ်ႈထႅင်ႈၼင်ႇၼႆ။ သိုပ်ႇလၢတ်ႈထႅင်ႈၼင်ႇၼႆ။ ၽူႈၸမ်ၸႂ်တပ်ႉသိုၵ်းၵူဝ်းၵၢင်ႉ MND ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ဝၼ်းထီႉ 21 လိူၼ်ထူၼ်ႈ 4 ၼၼ်ႉ ယူႇတီႈတပ်ႉသိုၵ်းၵူဝ်းၵၢင်ႉ MND လႆႈပွႆႇပၼ်ၽူႈယွမ်းသိုၵ်း လႄႈ ၵူၼ်းတူၵ်းၶွၵ်ႈဢၼ်ၶင် ၽူႈယွမ်းသိုၵ်းလႄႈ ၵူၼ်းတူၵ်းၶွၵ်ႈဢၼ်ၶင်ဝႆႉတီႈၶွၵ်ႈဝဵင်းလႃႈသဵဝ်ႈၼၼ်ႉ ၵမ်ႈၽွင်ႈသေ ၽူႈယွမ်းသိုၵ်းဢၼ်ၵိုတ်းဝႆႉၸိူဝ်းၼၼ်ႉၵေႃႈ သိုပ်ႇၶၢႆႉၵႂႃႇတၢင်းလဝ်ႉၵၢႆႇ ဝႃႈၼႆ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈ လႄႈ တပ်ႉသိုၵ်းၵူဝ်းၵၢင်ႉ MND ၶဝ်တူၵ်းလူင်းလႆႈၸႂ်ၵိုတ်းတိုၵ်းၵၼ် ယွၼ်ႉၶႄႇၶဝ်ႈၵႄႈၵၢင်ယဝ်ႉၼၼ်ႉ တပ်ႉသိုၵ်းၵူဝ်းၵၢင်ႉ MND လႆႈဢဝ်ဝဵင်းလႃႈသဵဝ်ႈ ဢၢပ်ႈပၼ်ၶိုၼ်း ၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈ ၶိုၼ်းထွႆဢွၵ်ႇလႃႈသဵဝ်ႈၵႂႃႇၼၼ်ႉ ယၢမ်းလဵဝ် သိုၵ်းမၢၼ်ႈၶဝ်ႈမႃးဢဝ်ပုၼ်ႈၽွၼ်း တေပၼ်ၵၢၼ်ၽွင်းငမ်းၵႂႃႇၶိုၼ်းယဝ်ႉ ဝႃႈၼႆ။ ဝဵင်းလႃႈသဵဝ်ႈၼႆႉ ယူႇတီႈ တပ်ႉသိုၵ်းၵူဝ်းၵၢင်ႉ MND ဢွၼ်ဢဝ်ၸုမ်းတပ်ႉသိုၵ်းလုၵ်ႉၽိုၼ်ႉ လၢႆမူႇလၢႆၸုမ်း ႁူမ်ႈၵၼ်သေ ၶဝ်ႈတိုၵ်းသိမ်းဢဝ် ငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ ၶွင်ႇသီႇသိုၵ်းမၢၼ်ႈ ဢၼ်ပၵ်းဝႆႉတီႈဝဵင်းလႃႈသဵဝ်ႈ ဝၼ်းထီႉ 3၊ 11 လိူၼ် ပီ 2024၊ 10 လိူၼ် ပီ 2024 ၼၼ်ႉၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႃႇႁႂ်ႈပဵၼ်ႁႅင်းၸႂ် ၽူႈတႅမ်ႈၶၢဝ်ႇလႄႈ ၸွင်ႈၶၢဝ်ႇတႆးၼၼ်ႉ ယွၼ်းႁႂ်ႈပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၸွႆႈၵၼ်လၢႆႉသျႄးပၼ် ယႂ်ႇၼမ်ၶႃႈၼႆၶႃႈ။